ႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇၶႃႈ ပိုၼ်ၽၢဝ်ႇလၢတ်ႈၵႂႃႇဝႃႈ မိူဝ်ႈဝၼ်းထီႉ 12 လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ပီ 2021 လိူၼ် 9 မႂ်ႇ 5 ၶမ်ႈ ပီတႆး 2115 ၼီႈၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ဢမေႇရိၵၢၼ်ႇလႄႈ မိူင်းၼႂ်းဢေးသျႃးသၢမ်မိူင်းၶႃႈ လႆႈဢုပ်ႇဢူဝ်းၵၼ် လွင်ႈၶွင်ႉၶမ်ၵၢၼ်မိူင်း မိူင်းႁူမ်ႈတုမ်ယူႇၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၸၼ်ႉသုင်ၼႂ်းမိူင်း ဢၼ်ၶဝ်ႈပႃးၸွမ်းၼႂ်းၸုမ်းၵႂၢတ်ႉၼႆၶႃႈၼေႃႈ မိူၼ်ၼင်ႇ ဢမေႇရိၵၢၼ်ႇ၊ ဢေႃးသထရေးလီးယႃး၊ ဢိၼ်းတီးယႃး လႄႈ ၸပၢၼ်ႇၶႃႈ။ ၸိူဝ်းၼႆႉၵေႃႈ ၶဝ်လႆႈဢုပ်ႇဢူဝ်းၵၼ် လူၺ်ႈတၢင်းဢွၼ်ႇလၢႆးၼႆၶႃႈဢေႃႈ။ တီႈၼႂ်းပၢင်ၵုမ်ၼၼ်ႉၶႃႈ လႆႈဢုပ်ႇဢူဝ်းလွင်ႈငဝ်းလၢႆးမိူင်းႁူမ်ႈတုမ် ဢၼ်ပဵၼ်ယူႇယၢမ်းလဵဝ်ၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ၽူႈၶဝ်ႈၸုမ်းၵူႈမိူင်းမိူင်းၵေႃႈ ယင်းပၼ်ၵႂၢမ်းမၼ်ႈ ႁၼ်လီၵမ်ႉထႅမ်ဝႃႈ လွင်ႈၶဝ်ႈပႃးၸွမ်းမိူင်းဢေးသျႃးၼႆႉၵေႃႈ တိုၼ်းလွင်ႈယႂ်ႇယူႇ ဝႃႈၼႆၶႃႈဢေႃႈ။ တႃႇႁႂ်ႈၽူႈဢွၼ်ႁူဝ်ၼႂ်းမိူင်းဢႃႇသီႇယၼ်ႇ ပေႃးတေၶဝ်ႈၵႄႈလိတ်ႈၸွႆႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ် ဢၼ်ၵပ်းၵိၼ်းမႃးႁႅင်း ဝၢႆးသေသိုၵ်းမၢၼ်ႈယိုတ်းဢမ်းၼၢတ်ႈ မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 ၼၼ်ႉၶႃႈ ပူၼ်ႉမႃးလၢႆဝူင်ႈၼႆႉၵူၺ်းၵေႃႈ ယူႇတီႈၽွင်းလူင်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ ဢၼ်ပဵၼ် ဢႅၼ်ႇထူဝ်ႇၼီႇဢူဝ်ႇ ပလႅင်ႇၵိၼ်ႇၶႃႈ ဢၼ်ၼႆႉၵေႃႈ ဢေႃႈၶႃႈ လႆႈတိုၵ်းသူၼ်းထိုင်ပႃး မိူင်းဢၼ်ၵဵဝ်ႇၶွင်ႈမွၼ်း ၵူၼ်းမိူင်းဢၼ်ၵဵဝ်ႇၶွင်ႈၸိူဝ်းၼၼ်ႉၼႆၶႃႈၼေႃႈ တီႈၼႂ်းပၢင်ၵုမ်ၼၼ်ႉၼႆၶႃႈ ဢၼ်ၸတ်းႁဵတ်းၵႂႃႇတီႈၼႂ်းဢွၼ်ႇလၢႆးၼၼ်ႉမိူၼ်ၵၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ လႆႈတိုၵ်းသူၼ်းထိုင်မိူင်းဢၼ်ၵဵဝ်ႇၶွင်ႈၸိူဝ်းၼႆႉ ႁႂ်ႈလႆႈဢုပ်ႇဢူဝ်းၸွမ်း ႁႂ်ႈလႆႈသူၼ်ၸႂ်လွင်ႈမိူင်းႁူမ်ႈတုမ်ၽွင်ႈၼႆၸိူဝ်းၼႆႉၼႆၶႃႈ။ ဢေႃႈၶႃႈ။ ယူႇတီႈဢႃႇသီႇယၼ်ႇ 10 မိူင်းတႄႉၼႆၶႃႈၼေႃႈ မိူၼ်ၸိူင်ႉၼင်ႇ တႃႇၵႄႈလိတ်ႈလွင်ႈပၼ်ႁႃ ဢမ်ႇၼၼ်ၵေႃႈ တႃႇၵႄႈလိတ်ႈၸွႆႈပၼ်ႁႃမိူင်းႁူမ်ႈတုမ်ၼႆႉၶႃႈ မိူဝ်ႈဝူင်ႈပူၼ်ႉမႃးပႆႇႁိုင်သင်ၼႆႉၼႆၶႃႈ ဢၼ်ၼႆႉၵေႃႈ လႆႈပၼ်ပုၼ်ႈၽွၼ်း ၵႅမ်ၽွင်းလူင်ၽၢႆႇၼွၵ်ႈမိူင်း မိူင်းပရူႇၼၢႆး ဢီႇရဝၼ်ႇ ပူဝ်ႇႁိၼ်ႇ ယူႇသူပ်ႉ ၼႆၶႃႈၼေႃႈ ပဵၼ်ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇသေၵေႃႈ တႃႇတေၶဝ်ႈမႃးဢုပ်ႇဢူဝ်း ၵႄႈလိတ်ႈၸွႆႈပၼ်ႁႃမိူင်းႁူမ်ႈတုမ်ယူႇၼႆၶႃႈဢေႃႈ။ လွင်ႈမၵ်းမၼ်ႈ ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇၼႆႉၶႃႈ ယူႇတီႈဢမေႇရိၵၢၼ်ႇ ယူးရူပ်ႉ လႄႈ ၸုမ်းၸၢတ်ႈၸိုင်ႈလုမ်ႈၾႃႉ ႁူမ်ႈပႃးၼွၵ်ႈမိူင်းထႅင်ႈလၢႆလၢႆမိူင်းၸိူဝ်းၼႆႉၼႆၶႃႈၼေႃႈ ႁၼ်လီၵမ်ႉထႅမ်ယူႇသေတႃႉၼႆၶႃႈ တႃႇၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇၼႆၶႃႈၼေႃႈ ဢၼ်ပဵၼ်ၽၢႆႇၼွၵ်ႈမိူင်း မိူင်းပရူႇၼၢႆးၼႆၶႃႈ ၵႅမ်ၽွင်းလူင်ၽၢႆႇၼွၵ်ႈမိူင်း မိူင်းပရူႇၼၢႆးၼႆႉၼႆၶႃႈၼေႃႈ တေလႆႈႁဵတ်းသၢင်ႈၵၢၼ်ငၢၼ်းၼႂ်းပိုၼ်ႉတီႈၵႂႃႇလႆႈလီၼၼ်ႉၵေႃႈ တိုၵ်းသူၼ်းထိုင်ပႃး ႁႂ်ႈၶွင်ႇသီႇသိုၵ်းမၢၼ်ႈၼႆႉ ပၼ်တၢင်းႁူမ်ႈမိုဝ်းလီလီ ပႅၵ်ႉၵေႃႈပၼ်ၶႂၢင်ႉ ၽွင်းတၢင်ၶိုၵ်ႉတွၼ်းၵေႃႉၼႆႉ ၵႂႃႇမႃးၼႂ်းမိူင်းႁူမ်ႈတုမ် ၼင်ႇလွတ်ႈလႅဝ်းလႆႈၵူႈတီႈၼႆၶႃႈဢေႃႈ။ ဢမ်ႇမီးလွင်ႈႁၢပ်ႇတၢပ်ႈသင်ၼႆၸိူဝ်းၼႆႉၼႆၶႃႈ။ ဢေႃႈၶႃႈ။ ၼင်ႇႁိုဝ်ပေႃးတေၵႄႈလိတ်ႈလႆႈၼႆၶႃႈၼေႃႈ ပၼ်ႁႃမိူင်းႁူမ်ႈတုမ်ၸိူဝ်းၼႆႉၼႆၶႃႈဢေႃႈ။ ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇၵေႃႈ လႆႈလၢတ်ႈဝႆႉယူႇမိူၼ်ၵၼ်ဝႃႈ ၶၢဝ်းတၢင်းဢၼ်တေၶဝ်ႈမႃးမိူင်းႁူမ်ႈတုမ်ၼႆႉၼႆၶႃႈဢေႃႈ ႁႂ်ႈလႆႈႁူပ်ႉထူပ်းၸွမ်းၽူႈၵဵဝ်ႇၶွင်ႈတင်းသဵင်ႈၼႆၶႃႈ။ ဢမ်ႇဝႃႈၽၢႆႇတၢင်းလူင်ပွင်ၸိုင်ႈသိုၵ်းမၢၼ်ႈ ၽၢႆႇတၢင်းလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၶဝ်ၼႄႇၼႆၶႃႈ။ ပေႃးယဝ်ႉၵေႃႈ ဢၼ်မီးလွင်ႈတူင်ႉၼိုင်ၸွမ်းၼႂ်းၵၢၼ်မိူင်း မိူၼ်ၸိူင်ႉၼင်ႇၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တုၵ်းယွၼ်းႁႂ်ႈလႆႈႁူပ်ႉထူပ်းၵူႈၽၢႆႇၽၢႆႇၼႆၶႃႈဢေႃႈ။ ယူႇတီႈတူဝ်ၽွင်းတၢင်ၶိုၵ်ႉတွၼ်းၵေႃႉၼႆႉၵေႃႈ လႆႈတုၵ်းယွၼ်းဝႆႉယဝ်ႉၼႆၶႃႈဢေႃႈ တႃႇတေႁဵတ်းသၢင်ႈၽွင်းမိူဝ်ႈၶဝ်ႈမႃးၼႂ်းမိူင်းႁူမ်ႈတုမ်ၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼင်ႇႁိုဝ်ပေႃးတေၵႂႃႇလႆႈလီၼၼ်ႉၵေႃႈ ယူႇတီႈၽၢႆႇၶွင်ႇသီႇသိုၵ်းမၢၼ်ႈၵေႃႈ ႁႂ်ႈလႆႈပၼ်တၢင်းႁူမ်ႈမိုဝ်းလီလီၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈပႂ်ႉသိုပ်ႇတူၺ်းၵၼ်ၵႂႃႇထႅင်ႈ။